ယူႇႁႂ်ႈထုၵ်ႇတီႈထုၵ်ႇၶၢဝ်းယၢမ်းယဝ်ႉ သူတေမီးၵႃႈၶၼ်။ ၵူႈလွင်ႈလွင်ႈၼႆႉ မီးၵႃႈၶၼ်လႄႈ ၵႃႈၶၼ်မီးၼႂ်းတူဝ်မၼ်းယူႇယဝ်ႉ။ ၵၢၼ်တီႈၵႂႃႇၸုၵ်းထုၵ်ႇတီႈထုၵ်ႇၶၢဝ်းယၢမ်း ၼိုင်ႈၶႅၼ်းၸွႆႈထႅမ်ႁႂ်ႈသူမီးၵႃႈၶၼ်ၼမ်တိူဝ်းမႃး။ ၵူၺ်းၵႃႈ ၵူၼ်းၵမ်ႈပႃႈၼမ် ဢၼ်မီးပၼ်ႁႃယူႇၵေႃႈပဵၼ် ယင်းႁႃတီႈၸုၵ်းလႄႈ ၵိုင်ႇထုၵ်ႇတူဝ်ၵဝ်ႇပႆႇလႆႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ၵၢၼ်တီႈၵႂႃႇၸုၵ်းတီႈဢမ်ႇၵိုင်ႇတင်းတူဝ်ၵဝ်ႇ မၢင်ၵေႃႉၵေႃႈဝူၼ်ႉဝႃႈ တူဝ်ၵဝ်ႇဢမ်ႇမီးၵႃႈၶၼ် သုမ်းၶၢဝ်းယၢမ်း ဢမ်ႇမီးတီႈပွင်ႇ တင်းတင်းတီႈႁဝ်းၵူႈၵေႃႉၼႆႉ မီးၵႃႈၶၼ်ပိူင်ႈၵၼ်ဝႆႉယူႇ။ ၶမ်းဢၼ်ဝႃႈၼၼ်ႉ ပဵၵ်ႉသမ်ႉဝႃႈ မၼ်းဢမ်ႇမီးဝၼ်းပဵၼ်ၽိုၼ်ၸေႈ။ ၵူၺ်းၵႃႈ မၢင်ပွၵ်ႈၼႆႉ ၽိုၼ်ၸေႈၵေႃႈ မၼ်းတေမီးၵႃႈၶၼ်ၼမ်လိူဝ်ၶမ်း။ မိူဝ်ႈယူႇမႅၼ်ႈတီႈမၼ်းလႄႈ ယူႇမႅၼ်ႈၶၢဝ်းယၢမ်းမၼ်းလႄႈ ယူႇမႅၼ်ႈလွင်ႈမႅၼ်ႈတၢင်းမၼ်း တီႈမၼ်းၸႂ်ႈလႄႈ သူၵေႃႈၸၢင်ႈလႅၵ်ႈလၢႆႈပဵၼ်ၵူၼ်းၵေႃႉဢၼ်ၸႂ်ႈလႄႈ မီးၵႃႈၶၼ်။ ၵူၺ်းၵႃႈ သင်ဝႃႈယူႇတီႈလႂ်ယဝ်ႉ ဢမ်ႇမီးၵႃႈၶၼ်ၵေႃႈ ပႆၽၢတ်ႇဢွၵ်ႇမႃးသေလႄႈ ယွၼ်ႉပိူဝ်ႈလွင်ႈလီလီ ပႂ်ႉသူဝႆႉယူႇတႃႇသေႇ။